မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁဵတ်းသင်ယူႇၶႃႈ။ ဢေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈ တိုၵ်ႉတေႁဵတ်းၽၢင်ႁၢင်ႈ တႃႇတေႁွင်ႉၼႄပိုၼ်းၼႆၶႃႈဢေႃႈ။ ဢေႃႈၶႃႈ။ တႃႇတေပီမႂ်ႇတႆးႁဝ်း တႃႇၶီႈလဵၵ်းပီၼႆႉၼႆႉ ႁႂ်ႈလႆႈမီးႁွင်ႉၼႄပိုၼ်းပႃးၼႆၶႃႈ။ ဢေႃႈ ၸပ်းလႅင်းၼႄဢိတ်းၼိုင်ႈၶႃႈ။ ဢဝ်ဢၼ် ၽၢႆႇထႆးၼႆၶႃႈ။ สวัสดีค่ะ วันนี้นะคะ ก็ปีใหม่ไทยวันนี้นะคะ ก็ปีนี้ก็จะมีแบบประวัติศาสตร์ของไทยใหญ่นะคะ จะมีเรื่องราวให้ชมอยู่ค่ะ นี่ค่ะ แต่ว่ายังไม่เสร็จใช่ไหมคะ ใช่ค่ะ ยังไม่เสร็จนะคะ กำลังทำอยู่ค่ะ ဢေႃႈၶႃႈ ပေႃးပီႈၼွင်ႉၶဝ် ၶဝ်ႈမႃးၼႆ တေမီးႁွင်ႈၼႄပိုၼ်းၼႆၶႃႈဢေႃႈ။ ဢေႃႈ ၼႆႉ ၽၢႆႇတၢင်းၼႆႉ တၢင်းၽၢႆႇသၢႆႉၶႃႈၼေႃႈ။ ဢေႃႈၶႃႈ။ သၢႆႉ သၢႆႉမိုဝ်း ၼႆႉ တေလႆႈႁၼ်ၶႃႈ လွင်ႈပိုၼ်းတႆးႁဝ်းၶႃႈ ပဵၼ်ၸိူင်ႉႁိုဝ်မႃး ႁဵတ်းသင်လႆႈႁဵတ်းပီမႂ်ႇတႆးၼႆၶႃႈၼေႃႈ။ ၸဝ်ႈသိူဝ်ၶၢၼ်ၾႃႉၶႃႈၼႆႉ ပိုၼ်းၸဝ်ႈသိူဝ်ၶၢၼ်ၾႃႉၵေႃႈ မီးပႃးၼႆၶႃႈ။ လွင်ႈဢၼ်လႆႈႁဵတ်းလႆႈသၢင်ႈ ၼႂ်းမိူင်းတႆးႁဝ်းၶႃႈၼႆႉ ၾီမိုဝ်းတႆးႁဝ်းၼႆႉ မီးဢီႈသင်လၢႆလၢႆ ႁဵတ်းသင်ဢွၵ်ႇမႃးလၢႆလၢႆၼႆၵေႃႈ မီးဝႆႉၸေးၸေးၶႃႈ။ ၽၢင်ႁၢင်ႈၶူဝ်းတႆးႁဝ်း ၸိူဝ်းၼႆႉၵေႃႈ မီးဝႆႉၸေးၸေးၼႆၶႃႈၼေႃႈ။ လွင်ႈတႆးႁဝ်း ၵူႈၸၢဝ်းၶိူဝ်း ၵူႈတီႈၵူႈတၢင်း ဢၼ်ပီႈၼွင်ႉတႆးႁဝ်း လႆႈၽၢတ်ႇၽေၵၼ်ၸိူဝ်းၼႆႉၼႆၵေႃႈ မီးဝႆႉတင်းသဵင်ႈၶႃႈ။ ယဝ်ႉၵေႃႈ ပေႃးမႃးတၢင်းၽွင်ႈၼႆႉၵေႃႈ တေလႆႈႁၼ်ၽၢင်ႁၢင်ႈ ၸဝ်ႈၶူးမေႃတႆးႁဝ်းၼႆၶႃႈၼေႃႈ။ ၸဝ်ႈၶူးမေႃတႆးႁဝ်းၶႃႈ မီးလၢႆၸဝ်ႈၼႆ ပိုၼ်းၶဝ်ၸဝ်ႈၼႆၵေႃႈ မီးဝႆႉတင်းသဵင်ႈၼႆၶႃႈ။ တၢင်းၼႆႉၵေႃႈ မီးၸဝ်ႈၾႃႉလႄႈသင်ၼႆၶႃႈၼေႃႈ။ ၸဝ်ႈၾႃႉလႄႈ လွင်ႈၵူၼ်းမိူင်းၶူဝ်းသင်တႆးႁဝ်းၸိူဝ်းၼႆႉၼႆ ၸဝ်ႈၾႃႉၵူႈဝၢၼ်ႈၵူႈမိူင်း 34 မိူင်းၼႆၶႃႈ။ ၼႆႉၵေႃႈမီးဝႆႉၼႆၶႃႈၼေႃႈ။ ၶဝ်ႈမႃးတူၺ်းၶႃႈ ၶဝ်ႈမႃးတူၺ်းတၢင်းၼႂ်းၼႆႉၶႃႈ။ ဢေႃႈၶႃႈ ၵေႃႈၼႆဝႃႈ မၼ်းယဝ်ႉတူဝ်ႈလီၶႃႈဢေႃႈ။ ဢေႃႈ ၶဝ်ႈမႃးတႄႉ တူၺ်းလႆႈၵူႈမဵဝ်းၶႃႈ။ ဢေႃႈ ပေႃးၵၢင်ၶမ်ႈမႃးတႄႉ မႃးတူၺ်းတူၺ်းၶႃႈ။ ၽႂ်လႆႈၶဝ်ႈ လႆႈမႃးပွႆးပီမႂ်ႇတႆးၼႆၵေႃႈ ၶဝ်ႈမႃး ယႃႇပေလိုမ်းၶဝ်ႈမႃးႁွင်ႈၼႄပိုၼ်းႁဝ်းၼႆၶႃႈၼေႃႈ။ ၶျၢမ်းတႄႉတႄႉၶႃႈၼႆႉ ဢၼ်ၼုမ်ႇႁၢႆးၸၢႆးယိင်းႁဝ်းၶႃႈ ႁဵတ်းၵႂႃႇမိူဝ်ႈဝႃးယဝ်ႉၼႆႉ ပႆႇယဝ်ႉတူဝ်ႈလီငၢမ်းၼႆႉ မိူဝ်ႈၼႆႉႁဝ်းၶႃႈၵေႃႈ မီးႁႅင်းဢွၼ်ႇဢိတ်းဢွၼ်ႇတွၼ်ႈၼိုင်ႈသေ မႃးၸွႆႈထႅမ်ထႅင်ႈႁႅင်းၼိုင်ႈၼႆၶႃႈ။ ဢေႃႈၶႃႈ။ ၶႃႈ။ ทุกคน ปีนี้น่าสนใจมากเลย ทุกคนจะต้องมาดูค่ะ มันเป็นแบบประวัติศาสตร์ของแบบไทยใหญ่ของเรา มันน่าสนใจมากเลย เรารุ่นหลังนี่แบบ ควรรู้อ่ะ ควรรู้จริงๆ นะคะ อย่าลืมมาเที่ยวชมกันค่ะ ตอนกลางคืน